ၽြႃးၸဵမ်မႃး သင်ဝႃႈ ၵိူဝ်းလီၼပ်ႉယမ် တြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈ ပေႃးၼႆတႄႉၵေႃႈ သပ်ႉပတုၵ်ႉၶ သမုတ်ႉၸတိ တၢင်းဢွၼ်လွတ်ႈပူၼ်ႉတုၵ်ႉၶ ပဵၼ်တင်းမူတ်းတင်းသဵင်ႈလႆႈယူႇ။ ၽြႃးပဵၼ်ၸဝ်ႈ ပၼ်ၶေႃႈမၼ်ႈလႆႈၼႆၼေႃႈ။ ဢၼ်ပဵၼ်ဝႃႈ ပေႃးဝႃႈၼပ်ႉယမ် တြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈၼၼ်ႉ ပေႃးၼႆၸိုင် သပ်ႉပတုၵ်ႉၶ သမုတ်ႉၸတိ ၽွၼ်းလီမၼ်း ဢၼ်ယွတ်ႈတီႈသုတ်းၼၼ်ႉ တၢင်းဢွၼ်လွတ်ႈပူၼ်ႉလႆႈ တုၵ်ႉၶတင်းလူင် တုၵ်ႉၶၼၼ်ႉၼႃႇ ၼႂ်းၵၼ်မၼ်းၵေႃႈ ၸဵတ်းၶေႃႈၼႃႇ ဢွၼ်လွတ်ႈပူၼ်ႉလႆႈ။ ပေႃးဝႃႈၼပ်ႉယမ်ၽြႃး တြႃး ၽြႃးပဵၼ်ၸဝ်ႈ ပဵၼ်ၽူႈမီးတၢင်းႁူႉ ဢၼ်ၸိူဝ်းၼၼ်ႉ မၼ်းလႄႈဝႃႈ ဢၼ်လႄႈမၼ်းပဵၼ်ဢၼ်လႂ်လႃႇ ၼႆၵေႃႈ ၸီႉၼႄပၼ်လႆႈဢႃႈ။ ၵေႃႉၼၼ်ႉၼႆႉ ၵူႈၵေႃႉၵူႈပဵၼ်လႆႈ မၢင်ၵေႃႉၼႆႉ ၼႄပၼ်ၵၼ်လႆႈ ဢၼ်ၼၼ်ႉ ၸီႉလႆႈဝႃႈလႆႈ ၵေႃႈဢၼ်လႄႈမၼ်းပဵၼ်ဢၼ်လႂ်လႃႇ ၼႆသမ်ႉၼႄလႆႈ ၵႄႈၶႅင်ၵၼ်ၼၼ်ႉဝႃႈ ၵေႃႉၼၼ်ႉၼႃႇ ၸဝ်ႈၵေႃႉၼၼ်ႉဝႃႈ ႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်။ ဢၼ်ၵိူဝ်းလီ တူၼ်ႈမႆႉတူၼ်ႈတွင် မွၵ်ႇမၢၵ်ႇႁၢင်ႈႁူဝ် လွင်ႈၼၼ်ႉလွင်ႈၼၼ်ႉ လွင်ႈၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈဢၼ်ၽၢတ်ႇဢၼ်ယၢပ်ႇ မၼ်းပႃးႁဝ်းၶႂ်ႈႁဵၼ်းလႆႈ မၼ်းဢွၼ်ႁဝ်းလႆႈပူၼ်ႉတုၵ်ႉၶလႆႈ ဝၢၼ်ႈလႆႈယဝ်ႉသေတႃႉၵေႃႈ ဢၼ်လွတ်ႈပူၼ်ႉတုၵ်ႉၶလႆႈၼၼ်ႉ သမ်ႉပဵၼ်သင်လႃႇၼႆ မၼ်းၵေႃႈဢမ်ႇတွင်ႈပိူင်ႈၵႂၢမ်း။ မၼ်းၵေႃႈသမ်ႉဝႃႈ ဢၼ်ဢွၼ်ပဵၼ်လွတ်ႈပူၼ်ႉတုၵ်ႉၶလႆႈၼႆႉတႄႉ ပုတ်ႉထ ထမ်ႇမ သင်ႇၶ ရတၼႃႇသၢမ်ၸဝ်ႈ ဝႃႈၸိူင်ႉၼႆ။ ၵမ်းၼႆႉ ပေႃးဝႃႈၼပ်ႉယမ်ရတၼႃႇသၢမ်ၸဝ်ႈၼၼ်ႉလႄႈ ၸတ်ႉတႃႇရိ ဢရိယသၸ်ႉၸႃႇၼိ ၸမ်ႇမ ပိၺ်ႇၺႃႇယ ပသ်ႉသတိ ၸၢင်ႈဢွၼ်ႁူႉထိုင်လႆႈ သၸ်ႉၸႃႇသီႇပႃးၵွၼ်ႇ။ ၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ ၸၢင်ႈဢွၼ်ႁူႉထိုင်လႆႈ သၸ်ႉၸႃႇသီႇပႃး။ ပေႃးဝႃႈ သၸ်ႉၸႃႇသီႇပႃးၼႆႉ ဢၼ်ၼႆႉပဵၼ်တုၵ်ႉၶ ဢၼ်ၼႆႉပဵၼ်လွင်ႈတုၵ်ႉၶၼႆႉ ၽုတ်းပဵၼ်မႃး ဢၼ်ၼႆႉပဵၼ်တီႈတုၵ်ႉၶ ငြိမ်းယဵၼ် ဢၼ်ၼႆႉပဵၼ်လၢႆးပဵၼ်တၢင်း ဢၼ်ၶတ်းၸႂ်ၼႆႉ တုၵ်ႉၶ ငြိမ်းယဵၼ် ၼႆႉ တုၵ်ႉၶၵႃႇမိၼီႇ ပတိပတႃႇ ၼႆႉၵေႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႃႈၼပ်ႉယမ်ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈလႆႈတႄႉၵေႃႈ ၽြႃးၵေႃႈသမ်ႉဝႃႈၵၼ်ၼႆႉ ဢေတံ ၶေႃး သရၼံ ၶေမံ ဢေတံ သရၼမုတ်ႉတမံ ဢေတံ သရၼမႃႇၵမ သပ်ႉပတုၵ်ႉၶ သမုတ်ႉၸတိ။ သင်ၸိူဝ်ႉဝႃႈ ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈၼၼ်ႉ ၵေႃႈလႆႈၵေႃႈ ၶေမံ ၸၢင်ႈဢွၼ်ႁဝ်း ၵတ်းၵတ်းယဵၼ်ယဵၼ်လႆႈ။ ဢေတံ သရၼမုတ်ႉတမံ ရတၼႃႇသၢမ်ၸဝ်ႈၼႆႉ ပဵၼ်ဢၼ်ၽွတ်ႈဢၼ်မျၢတ်ႈ။ ဢေတံ သရၼမႃႇၵမ သပ်ႉပတုၵ်ႉၶ သမုတ်ႉၸတိ။ ၸိုင်ႈလိူဝ်လူၺ်ႈလွင်ႈၵိူဝ်းလီ ရတၼႃႇသၢမ်ၸဝ်ႈၼႆႉသေ ၸၢင်ႈပႃးႁဝ်းလွတ်ႈပူၼ်ႉလႆႈ တုၵ်ႉၶတင်းမူတ်းတင်းသဵင်ႈ။ ပုတ်ႉထၸဝ်ႈဝႃႈၸိူင်ႉၼႆ။ ၵမ်းၼႆႉ ႁဝ်းသမ်ႉၶိုၼ်းၼႄၶႃႈတူၺ်းလႄႈ မိူဝ်ႈလဵဝ် ႁဝ်းတေဝႃႈ လႆႈဢွၼ်ၵၼ်မႃးၼႂ်းၶုမ်ၶွင် ၼႂ်းၶွင်ၽြႃးလူင်တီႈၼၼ်ႈၼႆႉ ဢိင်ၼိူဝ်လူၺ်ႈလွင်ႈတၢင်းတီႈပဵၼ်မႃး ဢိင်ၼိူဝ်လူၺ်ႈလွင်ႈတၢင်းပွႆးပရိယတ်ႉတိ သုၶၼပႃႇလ ၶွင်ဝဵင်းလၢႆးၶႃႈ ထူၼ်ႈသိုပ်ႇ 50 ပီ ပီၵွၼ်ႇၶမ်း။ ဢၼ်ၼႆႉ ၸၢၵ်ႇလေႃးၶဝ် တူင်ႇဝဵင်းလၢႆးၶႃႈ ဢွၼ်ႁူဝ်ႁဵတ်းသၢင်ႈမႃး ၶၢဝ်းတၢင်း 50 ပီၼႆႉ ႁၼ်ထိုင်ဝႃႈ ပုတ်ႉထ ထမ်ႇမ သင်ႇၶႃႇ ရတၼႃႇသၢမ်ၸဝ်ႈ ဢၼ်ၵူၼ်းမိူင်းဢဝ်ႁဵတ်းတီႈၶိူဝ်းလီၼႆႉယူႇၼႆႉ မၼ်းသိုဝ်ႈသႂ်တႄႉ မၼ်းမၢၼ်ႇမႅၼ်ႈတႄႉၼႆလႄႈ ၵွႆးဢွၼ်ႁဵတ်းဢိတ်းၶႃႈ။ ၵမ်းၼႆႉ တၢင်းပွႆးပရိယတ်ႉၼႆႉၼႆႉ တၢင်းပွႆးဢၼ်ပိူၼ်ႈဢွၼ်ၵၼ်ႁဵတ်းႁဵတ်း ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ မၼ်းမီးတီႈလႂ်ၵူၺ်းႁႃႉ၊ တီႈၼႂ်းလၢႆးၶႃႈၼႆႉၵူၺ်းႁႃႉ၊ တၢင်ႇဝၢၼ်ႈတၢင်ႇမိူင်းၼႆႉၼႆႉ မီးၵူႈတီႈၵူႈမိူင်း။ မိူဝ်ႈၸိူင်ႉမိူဝ်ႈၸိူင်ႉၼႆဝႆႉ ၸဝ်ႈၶွင်ၸိူဝ်းလုၵ်ႈၸိူဝ်းၸိူဝ်းမႃး ၵႂႃႇၵႂႃႇႁေႃးတြႃးပၼ်သွႆးၼင်ႇၵဝ်ႇဢႃႈ။ ၼၼ်ႉၵေႃႈ ပဵၼ်ပၢင်ပွႆးပရိယတ်ႉတိ ထူၼ်ႈထိုင် 50 ပီၼင်ႇၵဝ်ႇဢႃႈ။ ၼင်ႇၼႆ တီႈၼႆႈလႄႈ ၵဵင်းတုင်ၼႆႉၼၼ်ႉ တၢင်ႇဝၢၼ်ႈတၢင်ႇမိူင်း ၵႃႈပဵၼ်မိူင်း မိူင်းထႆးၼႆႉ ပိူၼ်ႈၵေႃႈ ပိူၼ်ႈၵေႃႈၼပ်ႉယမ်ရတၼႃႇသၢမ်ၸဝ်ႈ၊ တၢင်ႇမိူင်းသီႇႁူဝ်ႇ ပိူၼ်ႈၵေႃႈၼပ်ႉယမ်ရတၼႃႇသၢမ်ၸဝ်ႈ၊ မိူင်းၵမ်ႇပူးၶျႃး ပိူၼ်ႈၵေႃႈၼပ်ႉယမ်ရတၼႃႇသၢမ်ၸဝ်ႈ။ ႁူဝ်ယွတ်ႈတီႈသုတ်းမၼ်း ဝႃႈၸႃႉ ပုတ်ႉထၸဝ်ႈၵေႃးတမႁဝ်းၼႆႉ ၶႂ်ႈဝႃႈ တူဝ်လူမ်လႆႈ လူမ်တူဝ်လႆႈမႃး ၼႂ်းပုၼ်ႈဢေးသျႃးမႃးယူႇ ဢၼ်ဝႃႈၼႆႉ ၸဝ်ႈၶဝ်ယုမ်ႇမႃးႁတ်းၼေႃႈ။ ၶဝ်ၸႂ်ၶိုၼ်း ၼႂ်းၶိုၼ်းမိူဝ်ႈလဵဝ်ၼႆႉ ၼႂ်းမိူင်းဢိၼ်ႇတူဝ်ႇၼီးသျႃးဝႃႈ မလေးသျႃးဝႃႈ ၸိူဝ်းၼၼ်ႉၼႆႉ ပဵၼ်တီႈသႃႇသၼႃႇ ႁိူဝ်ႈႁိူင်းၽိူင်းသႂ်မႃး ဢၼ်ဝႃႈၼႆႉ လႆႈႁၼ်ၸႅင်ႈၸႅင်ႈလႅင်းလႅင်းမႃးယူႇ ၸိူင်ႉၼၼ်ၼေႃႈ။ လိူဝ်သေၼၼ်ႉ မိူၼ်ၸိူင်ႉ မိူင်းၸပၢၼ်ႇဝႃႈ ၵူဝ်းရီးယႃးဝႃႈ ၸိူဝ်းၼၼ်ႉၵေႃႈ မၼ်းၵေႃႈမီးပုတ်ႉထၽႃႇသႃႇၼၼ်ႉၵေႃႈ ၶဝ်ၵေႃႈပဵၼ်ၽြႃးၵူႈလဵဝ်ၵၼ်ၼႆၸိုင် ၶဝ်ၼပ်ႉယမ်ၽြႃးပဵၼ်ၸဝ်ႈ ၵူၺ်းၼႃႇ ၼင်ႇၵၼ်မူတ်းမူတ်း ပဵၼ်ၵိူဝ်းလဵဝ်ၵၼ်ၼႃႇ။ ၶဝ်ၵေႃႈပဵၼ်ပုတ်ႉထၽႃႇသႃႇၼင်ႇႁဝ်း ႁဝ်းၵေႃႈပဵၼ်ပုတ်ႉထၽႃႇသႃႇၼင်ႇၶဝ်ယဝ်ႉ။ ပိူၼ်ႈဢွၼ်ၵၼ်ၼပ်ႉယမ်ယူႇၸိူင်ႉၼၼ်ၼႆၼႆႉ ရတၼႃႇသၢမ်ၸဝ်ႈၼႆႉ မၼ်းၶိုၼ်ႈၸႂ်မႃးၼႆႉ ဢမ်ႇၸၢင်ႈႁတ်း ထႅင်ႈၼႆယဝ်ႉယူႇ။ ၵမ်းၼႆႉ ႁဝ်းသမ်ႉၶိုၼ်းမႃးတူၺ်းထႅင်ႈလႄႈ သူႁဝ်းဢွၼ်ၵၼ်ႁဵတ်းပၢင်ၵူၼ်းၵၼ်မႃး ၵႃႈၼႆႉၼိုင်ႈလႄႈ ၵူၼ်းမိူင်းလၢႆးၶႃႈ လႆႈယူႇငၢမ်းၶျၢမ်းသႃႇ ၸႂ်ယဵၼ်မႃးၸွမ်းၵႃႈႁိုဝ်ၼႆၵေႃႈ ထတ်းဝႆႉၼႆလႄႈ ထတ်းႁႃႉႁႃႉ ၶဝ်လႆႈပုတ်ႉထၸဝ်ႈ ပၢင်ၶတ်းၸႂ်လီ လႄႈ ပၢႆးဝၼ်းပုတ်ႉထၸဝ်ႈၼႆႉ ဢၼ်ၼၼ်ႉၵေႃႈ ႁေႃးပၼ် ၵေႇၸမုတ်ႉတိ ၵေႇၸမုတ်ႉတိသုတ်ႉတၼႆႉ ႁေႃးပၼ်ၶိူဝ်း ၸဝ်ႈၶိူဝ်းတႃႇရမၶဝ်ၼႆႉ တြႃးဢၼ်ၼႆႉတႄႉ မႃးၸိူင်ႉၼႆဝႃႈ ႁေး ၼႆ ၶိုၼ်းဢဝ်တီႈၸဝ်ႈၵေႃႈ ယႃႇပေယုမ်ႇဝႃႈ လူဝ်ႇလႆႈတူဝ်ၸဝ်ႈၵေႃႈ ထတ်းတၢင်တူဝ် မၼ်းသိုဝ်ႈတႄႉဝႃႈ ဢမ်ႇၸႂ်ႈတႄႉၼႆ ဢဝ်ၵျၢင်ႉလႄႈ ဢဝ်ၵမ်လႄႈ မိူဝ်ႈလႂ်မၼ်းမီးၽွၼ်းလီ ၵမ်ႈၵႂႃႇ ဢဝ်ၵျၢင်ႉၵမ်လႄႈ ၵွင်ႈၵေႃႈ ယွမ်းႁပ်ႉလႄႈ ၼႆ တီႈၼၼ်ႈ 10 ၶေႃႈ ၽြႃးပဵၼ်ၸဝ်ႈ ႁေႃးပၼ်ဝႆႉ ဝႆႉလႄႈ ၸိူဝ်းၼၼ်ႉ မၼ်းပဵၼ်ယဝ်ႉ ၵမ်းၼႆႉ လွင်ႈႁဝ်းဢွၼ်ၵၼ်ဢဝ်ႁဵတ်း ဢဝ်ယရၼႃႇသၢမ်ၸဝ်ႈ ႁဵတ်းတီႈၶိူဝ်းလီၼႆႉ ဢၼ်ၼႆႉ ၸဝ်ႈႁဝ်းၵေႃႈ ၸၢင်ႈပဵၼ်ၼႂ်းဝၼ်းၶတ်းထၢင်ႇမၼ်း ၸိူင်ႉႁိုဝ်ထႅင်ႈ ႁႂ်ႈမၼ်းပဵၼ် သရၼၵုင်ႇ ဢၼ်တႅၵ်ႈဢၼ်မၢၼ်ႇမၼ်းၼႃႇ။ ႁဝ်းဢွၼ်ၵၼ်ဢဝ် ၽြႃးသင်ႇၶႃႇ ယရၼႃႇသၢမ်ၸဝ်ႈ ႁဵတ်းတီႈၶိူဝ်းလီလူင်ၼႆႉ ၼႂ်းၼၼ်ႉ မၼ်းပႃးမႃးထႅင်ႈၼႆႉ မၢင်တီႈမၢင်ဢွင်ႈၵေႃႈ ဝႃႇတသြႃႇမၼ်း သွမ်းမႃးႁၢမ်ႈၼမ်ၼမ်ဝႆႉ ငဝ်ႈငႃႇမၼ်း တေလႆႈႁၢမ်ႈဢေႇၵႂႃႇ။ ပေႃးမႃးဢဝ်ၸဝ်ႈႁူႉၸဝ်ႈၵေႃႈ ထတ်းသၢင်လႆႈ ပၢႆးဝၼ်းပီႈၼွင်ႉၸဝ်ႈပႆ ၼပ်ႉယမ်ယရၼႃႇသၢမ်ၸဝ်ႈၼႆႉ ဢမ်ႇၸႂ်ႈပေႃးပႃး ႁူႉ ၸဝ်ႈၵေႃႈ ၶႂ်ႈထတ်းသၢင်ၸိူင်ႉၼႆ မၼ်းတေပဵၼ်ႁႅင်းသတ်ႉထႃႇၼမ်ၼမ်ဝႆႉ သတ်ႉထႃႇတေလႆႈယုမ်ႇယမ် မီးတၢင်းယုမ်ႇယမ် ႁႅင်းႁႅင်းၵႃႈၼၼ်ႉယူႇဝႆႉ ပိၺ်ႇၺႃႇဢမ်ႇပႆႇပေႃးပႃး။ ၼႂ်းၵႃႈႁႅင်းလူင်ႁႃႈပိူင်ၼၼ်ႉ တင်းမူတ်းတင်းသဵင်ႈ ႁႅင်းၸႂ်ၼၼ်ႉ မီးႁႃႈပိူင်။ ႁႅင်းၸႂ်ႁႃႈပိူင်ဝႃႈၼႆႉ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ။ မီးသတ်ႉထႃႇမဵဝ်းလဵဝ်ဝႆႉ သတိ ဝီႇရိယ သမႃႇထိ ပိၺ်ႇၺႃႇ ဢမ်ႇၸွမ်းၵၼ် ၶိုၼ်းသမ်ႉလႄႈ မီးပိၺ်ႇၺႃႇ ဢမ်ႇပႃးဝီႇရိယ ဢမ်ႇပႃးသမႃႇထိ ၶိုၼ်းသမ်ႉၶိုၼ်းသုင်လႄႈ မိူဝ်ႈလႂ်ၼႆႉ ႁႅင်းလူင်ႁႃႈပိူင်ၼၼ်ႉ ပဵၼ်ၵူၼ်းမူတ်း ဢမ်ႇလႆႈသၢင်ႈၶိုၼ်ႈသၢင်ႈၶိုၼ်ႈသုင်လႆႈ။ သတ်ႉထႃႇလၢႆလၢႆၵူၺ်း မီးၸႂ်သတ်ႉထႃႇလၢႆလၢႆၵူၺ်း ပိၺ်ႇၺႃႇဢမ်ႇပႃးၼႆၵေႃႈ ၸၢင်ႈပႃးသၼ်ႇၼႃႇယႃႇတမႃး ၼႂ်းၶဵၼ်ၼႂ်းဝူင်ႈမၼ်း။ ဢၼ်ၼႆႉ ပီႈၼွင်ႉမိူင်းတႆး သတ်ႉထႃႇႁႅင်းဢၼ်ဝႃႈၼၼ်ႉ ႁဝ်းလမ်တူၺ်း ပႆႇဝႃႈၵႂႃႇတူၺ်းတီႈၵႆၵႆ တူၺ်းၶွင်ၼၼ်ႉ မိူၼ်ၶဝ်ၵေႃႈႁူႉဝႃႈ ပေႃးဝႃႈႁႅင်းၶွင်ၶဝ်ၵႂႃႇ ၸဝ်ႈၶဝ်ၵေႃႈလႆႈ ဢႃႈ လူဝ်ႇ ဢၼ်ၶဝ်ၼႆႉ ႁႅင်းမၼ်းၵေႃႈ သူၼ်ႇလူင်မူတ်းဝႃႈ တီႈၵမ်းၸဝ်ႈၵေႃႈ ၶဝ်မီးၵႂႃႇၼႆ ၵေႃႈဢမ်ႇၵႃးၶိုၼ်းႁူႉသေလႃႈ။ ပေႃးဝႃႈလူဝ်ႇမႃး ၵႃႈၶႅင်လႄႈ ၵေႃႈႁဵတ်းၼႆဝႃႈ ဝႃႈၵူၼ်းၶဝ်ၼႆႉၵေႃႈ လူဝ်ႇၼႃႇႁႃႉ ၵေႃႈမၼ်းၶဝ်ၼၼ်ႉ တေယႃႇပေႃးၵၼ် ၶဝ်ၵေႃႈ ဢမ်ႇၸၢင်ႈဝူၼ်ႉၸွမ်းၼႃႇ။ လွင်ႈတူၺ်းၶေႃႈၼႆႉၵေႃႈလႃႈ ပီႈၼွင်ႉၵူၼ်းမိူင်းတႆး ႁဝ်းဢမ်ႇထတ်း ႁဝ်းထတ်းၵၼ်ၼၼ်ႉလႄႈ ၵမ်းဢမ်ႇထတ်းၼၼ်ႉၼႃႇလႃႈ ၵူၼ်းလူင်ၵူႈမိူင်း ၵူႈလႆႈသုမ်းၸွမ်းၼႃႇ။ ႁဵတ်းၵၢၼ်လွင်ႈလႂ်ၵေႃႈလီဢႃႈ ႁႅင်းၸႂ်ၼႆႉ တင်းမူတ်းတင်းသဵင်ႈ မီးႁႃႈပိူင်။ ပေႃးႁႅင်းႁႃႈပိူင်ၼၼ်ႉ တဵမ်ထူၼ်ႈပေႃးၼႆၸိုင် ၵၢၼ်လေႃးၵ လေႃးၵီႇ ဢွၼ်ႇဢဵင်ႇၵေႃႈလႆႈ ယႃႇပေၶၼ်ၼႃႇ။ ပေႃးၵၢၼ်ၼိပ်ႉပၢၼ်ႇ မၼ်းၵေႃႈ သၢင်ႈဝႃႈလႆႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ။ မိူဝ်ႈလဵဝ်ၼႆႉ ႁဝ်းလႆႈဢွၼ်ၵၼ်ၸိူဝ်းလီယဝ်ႉ ယရၼႃႇသၢမ်ၸဝ်ႈ မိူဝ်ႈလႂ်ၵေႃႈ ယွၼ်းႁပ်ႉထၢင်ႇၵၼ်ၼႆ ၵုင်ႇၵၢင်ႇႁဝ်းလႆႈၵိၼ်သီႇလ ဢႃႇ ပိူၼ်ႈလႆႈဝႃႈဝႃႈလႆႈၸႂ်ၸႂ်မႃး ဝႃႈဝႃႈၵေႃႈ မၼ်းလႆႈဢဝ်ၸိူင်ႉၼၼ်လႄႈ ၽူႈထၢင်ႇၸိူင်ႉၼၼ် ၵေႃႈထၢင်ႇၼႆႉၵေႃႈ ဢမ်ႇၶႂ်ႈပႃး ၸိူဝ်းလႄႈ ၽူႈထၢင်ႇၸိူင်ႉၼၼ် ၵေႃႈထၢင်ႇၼႆႉလႄႈ ၸႂ်ၸႂ်မႃး သေလႄႈ ၵေႃႈႁႃတီႈၶေႃႈပဵၼ်လႆႈဝႃႈ ၵေႃႈမီး ၶႂ်ႈဢဝ်ယိုၼ်ႈသူပ်းၵႂႃႇ ၵႃႈၼၼ်ႉၵေႃႈ မၼ်းပႃးမႃးၼႂ်းဢူၵ်းၼႂ်းၸႂ်ဢႃႈ။ ပေႃးမၼ်းပႃးမႃးၼႂ်းဢူၵ်းၼႂ်းၸႂ်ၼႆ မၼ်းဢမ်ႇၼပ်ႉ ၵွပ်ႈၼၼ်လႄႈ လွင်ႈႁဝ်းၼပ်ႉယမ်ယရၼႃႇသၢမ်ၸဝ်ႈၼၼ်ႉ ႁႂ်ႈမၼ်းပေႃးပဵၼ်လႆႈ ဢၼ်သိုဝ်ႈ ဢၼ်ၸႂ်ႈ ဢၼ်မၢၼ်ႇ ဢၼ်မႅၼ်ႈမႃး ႁဝ်းတေလႆႈႁဵတ်းယူႇထႅင်ႈၵွၼ်ႇ။ ဢၼ်ၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းလႆႈပွင်ႇၸႅင်ႈလႅင်းၸႂ်လီလီ။ ပေႃးဢမ်ႇပွင်ႇၸႅင်ႈလႅင်းၸႂ်လီလီ ၼိူဝ်ယရၼႃႇသၢမ်ၸဝ်ႈၼႆႉ တေပဵၼ်ၸၢင်ႈမေႃၵွၼ်းၸိူင်ႉ ၸၢင်ႈမေႃႁိူင်ႈၸိူင်ႉ သူပိူၼ်ႈတၢင်ႇတီႈတၢင်ႇဢေႃႈ ၸၢင်ႈမေႃၽိတ်းပိူင် သဵၼ်ႈတၢင်းသၢႆတၢင်း မီးသတ်ႉထႃႇလဵဝ်လဵဝ်ဝႆႉ မီးသတ်ႉထႃႇလဵဝ်လဵဝ်ဝႆႉ ပေႃးဢမ်ႇပႃးပိင်ႇၺႃႇၼႆ ၸၢင်ႈၽိတ်း။ ဢၼ်ၼပ်ႉယမ်ၶဝ်ၼႆႉ ႁႂ်ႈသွၼ်ၶဝ်ၼႆႉ ႁႂ်ႈႁူႉၶဝ်ၼႆႉ ၸႅင်ႈလႅင်းလႅင်းၼႆလႄႈ ပိင်ႇၺႃႇၼၼ်ႉ သမ်ႉတေလႆႈ လုၵ်ႉၸႂ်မႃးထႅင်ႈမၼ်းၸိူဝ်းၼၼ်ႉ လုၵ်ႉတီႈပၢင်တြႃး ၸိူဝ်းၸဝ်ႈၶဝ်ႁေႃးမိူဝ်ႈလဵဝ်ၼႆႉၵေႃႈ လႆႈၶိုၼ်းႁူႉ။ လုၵ်ႉတီႈပၢင်တြႃး ဢၼ်ၸဝ်ႈၶဝ်တႅမ်ႈဝႆႉၸိူဝ်းၼၼ်ႉၼႆႉ လႆႈႁူႉၵႂႃႇၸိူဝ်းၼၼ်ႉၵေႃႈ လႆႈၶိုၼ်းႁူႉ။ လွင်ႈတူၺ်းတီႈၶူၺ်ငဝ်း ဢၼ်ၸဝ်ႈၶဝ် ဢၼ်ပိူၼ်ႈထၢႆႇမႃး တၢင်ႇဝၢၼ်ႈတၢင်ႇမိူင်း ဢၼ်တၢင်ႇတီႈတၢင်ႇဢွင်ႈၸိူဝ်းၼၼ်ႉ ဢၼ်တၢင်ႇတၢင်း ဢၼ်တၢင်ႇတၢင်းၸိူဝ်းၼၼ်ႉၵေႃႈ လႆႈၶိုၼ်းႁူႉ။ လူဝ်ႇလုၵ်ႉတီႈႁူႁဝ်းဢေႃႈ ထွမ်ႇထႅမ်ပၼ်တၢင်းႁူႉ၊ လူဝ်ႇလုၵ်ႉတီႈတႃႁဝ်းဢေႃႈ ထႅမ်ပၼ်တၢင်းႁူႉ။ ၸိူဝ်းၼၼ်ႉၵေႃႈ မီးၸႅင်ႈလႅင်း။ ၵေႃႈလႆႈႁဝ်းမႃးလွမ်တူၺ်း လၢႆးပီႈၼွင်ႉၵူၼ်းမိူင်းတႆးႁဝ်း ၼပ်ႉယမ်ယရၼႃႇသၢမ်ၸဝ်ႈၼႆႉ ပေႃးမႃးတူၺ်း ၼႂ်းမိူင်းတႆးယရၼႃႇ ၼပ်ႉယမ်ယရၼႃႇသၢမ်ၸဝ်ႈၼႆႉ မိူဝ်ႈၼၼ်ႉၼၼ်ႉ မၼ်းၵေႃႈၶဝ်ယၢမ်ႈယၢမ်ႈမႃး ၸွမ်းၵွင်ၵေႃႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ၼႆၵွၼ်ႇ။ ထႅင်ႈတီႈၼိုင်ႈၵေႃႈ ပေႃးပဵၼ်ၸိူင်ႉမႅင်းၸေႃႇဝႃႈၼၼ်ႉ မိူဝ်ႈၼၼ်ႉ မီးဢၼ်ၼၼ်ႉ မိူင်းထႆးၼႃႇ မိူၼ်ၼင်ႇတီႈၼႂ်းမိူင်းႁိၼ် တီႈၵျွင်းမိူင်းႁိၼ်ၼႆၼၼ်ႉ မိူဝ်ႈၼၼ်ႉပဵၼ်ၵျွင်းမႅင်းၸေႃႇဢႃႈ။ ႁူဝ်တိုၵ်းမႅင်းၸေႃႇ ၸွင်ႇၼေႃႈ ၶႃႈမႃးဝႆႉၼႂ်း တီႈမၼ်းၵေႃႈဝႃႈဝႆႉ ၵျွင်းမိူင်းႁိၼ်ၼႃႇ ႁူဝ်တိုၵ်းမႅင်းၸေႃႇ တွၼ်ႈမိူဝ်ႈလဵဝ် တၵၢင်သုင်ၶၢမ်ႇတၢမ်ႇၼႆႉ ၸွင်ႇမူႇတီႈ ဢၼ်တပိ ဝႃႈ ၶွင်ၸွင်ႇၵႂႃႇဝႃႈ ဢၼ်မႃးႁူပ်ႉလႆႈၼႂ်းမိူင်းၸေႇတီႇ ဢၼ်ယိုၼ်ႈၸိုဝ်ႈဝႆႉဝႃႈ ဢၼ်ယွင်ႈႁပ်ႉၸိုဝ်ႈဝႃႈ ပဵၼ်ၸိူဝ်းမႅင်းၸေႃႇၼႆႉ လႆႈႁၼ်ၸွင်ႇၶူဝ်ဢုင်လႄႈ ၸွင်ႇၶွပ်ႇတၢင်ႇ ၸွင်ႇမိူင်းၼိုင်ႈၼႆႉ သၢမ်ၸွင်ႇ ဢၼ်ၼၼ်ႉပဵၼ်ၸွင်ႇမႅင်းၸေႃႇ ပေႃးၶဝ် မၼ်းမီးလွင်ႈပႅၵ်ႇပိူင်ႈၸိူင်ႉၼႆ ၸိူဝ်းမႅင်းၸေႃႇၼၼ်ႉ ပေႃးၶဝ်ႁၵ်ႉၵၼ်ၵၼ်ၼႆ ၶဝ်ၶူဝ်မႃးၼႆ ၶဝ်ၸင်ႇဝႃႈ ၵတ်ႉၶႃႇမိ ၶဝ်ဝႃႈၼႃႇ ၵတ်ႉၶႃႇမႃႇ ပုတ်ႉထင်ႇ သရၼင်ႇ ၵတ်ႉၶႃႇမႃႇ ထမ်ႇမင်ႇ သရၼင်ႇ ၵတ်ႉၶႃႇမႃႇ ၼႆ ၸင်ႇဝႃႈၸိူင်ႉၼႆဢႃႈ။ ဢၼ်ၼႆႉ တီႈဢၼ်လႆႈဝႃႈၸိူင်ႉၼၼ်ၼႃႇ တီႈၼၼ်ႈၼႆႉ တီႈၼၼ်ႈၵေႃႈ ထုၵ်ႇ ဢၼ်ဝႃႈ ၵတ်ႉၶႃႇမိ ၼႃႇ ၵေႃႈၼႆ ၼၼ်ႉၵေႃႈ ထုၵ်ႇယူႇၼႂ်းၵဝ်ႇ တေလႆႈဝႃႈၸိူင်ႉၼႆ။ လွင်ႈဢၼ်ႁပ်ႉၶၢမ်ႇၵၼ်ၼႂ်းၵုင်ႇသၢမ်ပိူင် တေလႆႈဝႃႈ ၵတ်ႉၶႃႇမိၼႆႉ ၸွင်ႇမီးမႃး ယၢမ်ႈမီးမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉမီး ပေႃးၼၼ်ၼႆၵေႃႈ မီး တွၼ်ႈတႆးသွင်ၵေႃႉ ဝႃႈၸိူင်ႉၼႆ ၵေႃႉၼိုင်ႈ ၵေႃႉၼိုင်ႈ ၽႃႇရတွႃႇၸ ၶႃသွင်ၵေႃႉ ဢွၼ်ၵၼ်ၵႂႃႇ သူးတၢင်းတီႈၽြႃးပဵၼ်ၸဝ်ႈ မီးႁေ ဢုပ်ႇၵူဝ်းၽြႃးပဵၼ်ၸဝ်ႈ ၵေႃႉဝႃႈမႃး ဢဝ်တြႃးၽြႃးပဵၼ်ၸဝ်ႈ ၶဝ်ႈဝႄႈလႄႈ ယွမ်းႁပ်ႉတပႄးၽြႃး ယွမ်းႁပ်ႉ ယွမ်းပဵၼ်တပႄးၽြႃးပဵၼ်ၸဝ်ႈၵႂႃႇ။ ပိူဝ်ႈသေဝႃႈ ၵၢၼ်ၼပ်ႉယမ်ၽြႃးပဵၼ်ၸဝ်ႈၵေႃႈ ဢၼ်ၼၼ်ႉ ၶိုၼ်းလဵၼ်ႈၼေႃႈ ဝႃႈၸိူင်ႉႁိုဝ်လႃႇၼႆ လႆႈၸီႇလႄႈၵၼ် ပႃႇလိၸဝ်ႈတီႈ ထုၵ်ႇၸၢမ်းၸိူင်ႉၼၼ် ၸိူင်ႉၼၼ် ၸိူင်ႉၼၼ် ပဵၼ် 13 ႁူဝ် ပဵၼ်ႁူဝ်ထူၼ်ႈ 13 ၼႆႉ ၶႃႁပ်ႉသရၼၵုင်ႇပႃႇၼၼ်ႉ ၶႃႁူမ်ႈၵၼ် တေလႆႈႁပ်ႉၼၼ်ႉၼႃႇ။ ၵေႃႈၼၼ်ႉၼႆႉ ၶႃဝႃႈ ဢေႇတေ မယံ ၽၵဝၼ်တင်ႇ ပုတ်ႉထမင်ႇ သရၼင်ႇ ၵတ်ႉၶႃႇမ တၼ်ႇၼသ ၽိၵ်ႉၶု သင်ႇၶင်ႇတႃႇ ၶႃဝႃႈၼၼ်ၼႃႇ။ ၽြႃးပဵၼ်ၸဝ်ႈ ၶႅၼ်းတေႃႈ မၢႆၶိုၼ်းဝႃႈ ၶႃသွင်ၵေႃႉၼႆႉ ပီႈၼွင်ႉၵၼ်ၼႆႉ တၵႃႇၸဝ်ႈ ပဵၼ်ၵႂၢမ်းလီၶႃႈ။ ၶႃသွင်ၵေႃႉၼႆႉ ဢွၼ်ၵၼ်ၼပ်ႉယမ်ၽြႃးပဵၼ်ၸဝ်ႈလီၶႃႈဢေႃႈ။ ထမ်းတြႃးဢၼ်ၸဝ်ႈႁေႃးၼၼ်ႉၵေႃႈ ႁဝ်းၶႃႈၼပ်ႉယမ်လီၶႃႈဢေႃႈ။ လုၵ်ႈၼွင်ႉတပႄးၵႅၼ်ႇၸဝ်ႈ ဢၼ်ၸဝ်ႈမီးဝႆႉၸိူဝ်းၼၼ်ႉၵေႃႈ ဢၼ်ၸဝ်ႈလႆႈယႂ်ႇမႃး ၶႃႈသုင်မႃးၸိူဝ်းၼၼ်ႉၵေႃႈ ဢၼ်ၸဝ်ႈသင်ႇသၢၼ်ၵွၼ်ႇ ဢွႆႇယႂ်ႇလႄႈ ၼႄဢူၼ်မႃးၸိူဝ်းၼၼ်ႉၵေႃႈ ႁဝ်းၶႃႈၵတ်ႉထၢမ်မႃး မူတ်းမူတ်းတီႈၶႃႈ ၼပ်ႉယမ်မူတ်းမူတ်းတီႈၶႃႈယဝ်ႉၼႆ ၶဝ်ဝႃႈၵၼ်ၸိူင်ႉၼႆၼေႃႈ။ ၵႃႈတီႈၼႆႈ ႁဝ်းလႆႈပွင်ႇၸႂ်ၸိူင်ႉႁိုဝ်လႃႇၼႆ ပေႃးမီးသွင်ၵေႃႉ ၵႃႉၵႂႃႇၵေႃႉၼႆၸိုင် တေလႆႈဝႃႈ ၵတ်ႉထၢမ်မႃး ပွင်ႇၸႂ်မႃးတီႈၼၼ်ႈ။ လွင်ႈၼႆႉ မိူဝ်ႈတႄႇတႄႇမၼ်းၼႆႉ ၸဝ်ႈၶဝ်ၼႆႉ ပွင်ႇၸႂ် ႁူႉတီႈၽၢႆႇႁူႉဝႃႈ မၼ်းမိူဝ်ႈၵေႃႉၼႆႉလႄႈ ၸိုင်ယၢင်ႈသွၼ်ပၼ်ၼႃႇ။ ပေႃးဝႃႈ မိူဝ်ႈၶိုၼ်ႈၸွမ်းၶဝ်ၸဝ်ႈၼႆႉ ပိူၼ်ႈလူဝ်ႇဝႃႈ ၵတ်ႉထၢမ်မႃးၼႆ ပေႃးဝႃႈ မိူဝ်ႈၸွမ်း ၶဝ်ယၢမ်ႈယူႇၸွမ်းဝၼ်းဝႃႈ ပေႃးဝႃႈ မိူဝ်ႈၸွမ်းဝၼ်းဝႃႈ လႆႈလူဝ်ႇလႆႈဝႃႈ ၵတ်ႉထၢမ်ၼႆၼႆ ၼႆဝႃႈ။ ၵႃႈၵတ်ႉထၢမ်မႃးၼႆႉၵေႃႈ မႅၼ်ႈယူႇ ၵေႃႈပဵၼ် ပုတ်ႉထၵေႃႉၼၼ်ႉၼႃႇ မႃးၵတ်ႉထၢမ်မႃးၼႃႇ။ ပေႃးဝႃႈ ၵတ်ႉထၢမ်ၼႆႉလႄႈ ပုတ်ႉထၵေႃႉ ၵေႃႉလဵဝ်ၼႆႉ ၵေႃႈပဵၼ်ၽူႈယၢမ်ႈလၢတ်ႈၼႄမႃးၸိူင်ႉၼၼ်။ ၵွပ်ႈဝႃႈ ႁဝ်းယၢမ်ႈလဵပ်ႈႁဵၼ်းၵၢၼ်ၼႆႉလၢႆမႃးၼႆႉ ဢၵျွင်းဝႃႈ ၽူဝ်ၼႆႉပဵၼ်ၵူၼ်းမေႃလိၵ်ႈၵေႃႉၼိုင်ႈၼႆႉ ၵူၼ်းဝႆႉၵွင်ႈဝႆႉမႃးဝႆႉမႃးၼႆႉ မၼ်းၵေႃႈဝႃႈႁႃလႃႇၼႆ ပေႃးဝႃႈၼပ်ႉယမ်ၵၼ်ၼႃႇ ထၢၼ်ႇၸဝ်ႈၶူမ်ႈၵၼ်တင်းမူတ်းတင်းသဵင်ႈႁႂ်ႈလႆႈၼပ်ႉယမ်ၼၼ်ႉၵေႃႈလႆႈယူႇ။ ဢၼ်ၼၼ်ႉပဵၼ်လႆႈဝႃႈ ပုတ်ႉထင်ႇ သရၼင်ႇ ၵတ်ႉၶႃႇမႃႇ ပဵၼ်လႆႈဝႃႈၼႆ ၼႆၵႂႃႇႁဝ်းဝႃႈ လွင်ႈတူၺ်းတီႈ ၽႃႇရတႃႇၸ ၽႃႇဝႃႇ တိၵႃႇႁူမ်ႈၵၼ် ႁပ်ႉၵၢၼ်ၵၼ်ၼႃႇ ၸိုင်ၼႃႇ ၵူၺ်းၵႃႈ ႁူမ်ႈၵၼ်သေၵေႃႈ ပေႃးဝႃႈ ၵူၼ်းၵႂႃႇ ၵူၼ်းသုၼ်ႇတူဝ် ၵႂႃႇ ၵူၼ်းသုၼ်ႇတူဝ် မၼ်းၵေႃႈလႆႈၵေႃႈ ဢၼ်ၼၼ်ႉ သရၼင်ႇ ၵတ်ႉၶႃႇမိ ၼႆ ၸိူင်ႉႁဝ်းယၢမ်ႈဢဝ် တီႈၼႆႈၵေႃႈ မႅၼ်ႈယဝ်ႉ ၼင်ႇၵဝ်ႇယဝ်ႉ။ ၵူၺ်းၵႃႈ ဢၼ်ပိူၼ်ႈဝႃႈ ၵတ်ႉၶႃႇမ ဢၼ်ၼၼ်ႉၵေႃႈ ၽိတ်းၼႆ ႁဝ်းလႆႈဝႃႈတူၺ်းၼႃႇ။ ပေႃးဢၼ်ႁဝ်းၵေႃႈ မၼ်းမႅၼ်ႈၼႆ ဢၼ်ပိူၼ်ႈဝႃႈ ၽိတ်းၼႆ ၶဝ်ပိူၼ်ႈႁဵတ်းၵေႃႉႁဝ်းလႆႈ လၢႆလိူင်ႈမႃးၼေႃႈ။ ပေႃးၼၼ်လႄႈ ႁႂ်ႈၵေႃႈ ထၢင်ႇထုၵ်ႇၼႃႇ ႁဝ်းၵေႃႈလႆႈႁဵတ်းယူႇလႃႇၼႆ။ ဢၼ်ပိူၼ်ႈဝႃႈၼၼ်ႉၵေႃႈ ဢမ်ႇၽိတ်း ထၢင်ႇထုၵ်ႇယူႇ ၵူၺ်းၵႃႈ ႁဝ်းလႆႈ ၸဵမ်ၶၢပ်ႈထၢမ်ဝႃႈ သရၼင်ႇ ၵတ်ႉၶႃႇမိ ၼႆ ၸိုင်ႈၶႃႈ ႁႂ်ႈပွင်ႇၸႂ်ၸိူင်ႉၼၼ်ၼႃႇ။ ဢၼ်ပိူၼ်ႈဝႃႈ ၵတ်ႉၶႃႇမ ၼႆၼၼ်ႉ ၵေႃႈမႅၼ်ႈယူႇ။ ၵေႃႈ ၵမ်းၼႆႉ ၵမ်းမႃးထႅင်ႈ လွင်ႈႁပ်ႉၶၢမ်ႇ သရၼၵုင်ႇၼႆႉ ဝေႇဝႃႇသိၶ သရၼၵုင်ႇ ၼႆၵေႃႈမီး။ ဝေႇဝႃႇသိၶ သရၼၵုင်ႇ ဢၼ်ၼၼ်ႉၵေႃႈ ပဵၼ်မဵဝ်းလႂ်လႃႇ၊ ပဵၼ်သရၼၵုင်ႇ ဢၼ်လႆႈႁပ်ႉသွင်မဵဝ်းၵူၺ်းၼၼ်ႉ။ ပုတ်ႉထင်ႇ သရၼင်ႇ ၵတ်ႉၶႃႇမိ ၸဝ်ႈၶႃႈ ၵိူဝ်းလီၼပ်ႉယမ် ၽြႃးပဵၼ်ၸဝ်ႈ တီႈၶႃႈဢေႃႈ။ ၼႆႉၼႆႉ ထမ်ႇမင်ႇ သရၼင်ႇ ၵတ်ႉၶႃႇမိ ၽြႃးထမ်းၸဝ်ႈၼၼ်ႉၵေႃႈ ၵဝ်ၶႃႈၼပ်ႉယမ် တီႈၶႃႈဢေႃႈ။ ပေႃးၼပ်ႉယမ်သွင်မဵဝ်းၼႆႉ ၵေႃႈၼႆဝႆႉ ၵေႃႈၼႆၶိုဝ်း ဢၼ်ၼႆႉလႄႈဝႃႈ ဝေႇဝႃႇသိၵ သရၼၵုင်ႇ။ သရၼၵုင်ႇမဵဝ်းၼႆႉ ပဵၼ်ၽႂ်ၵေႃႈ ယၢမ်ႈႁပ်ႉၵႂႃႇလႃႇ ၵေႃႈၼႆ။